ဢေႃႈၶႃႈ သင်ၶႃႈ တင်းမိူဝ်ႈၼႆႉ ဢေႃႈၶႃႈ မီးတိုဝ်ႉတၢင်းလႄႈ မႃးယွၼ်းထူပ်း ၽူႈလူင်ႁဝ်းၶႃႈ ၵဵဝ်ႇၵပ်း RCSS ဢၼ်သိုၵ်းႁဝ်းၶႃႈ ၽူႈလူင်ႁဝ်းၶႃႈ လႆႈၵႂႃႇဢုပ်ႇဢူဝ်းၵၼ်တင်းဢွင်ႇမိၼ်းၼၼ်ႉ မီးၶေႃႈတူၵ်းလူင်းၵၼ် ဢီႈသင်ၽွင်ႈ လႆႈၼမ်ႉတွၼ်းၽွၼ်းလီ ၽွၼ်းၸႃႉ ဢၼ်ၶိုၼ်ႈၽွင်ႈၶႃႈ။ ထူပ်းၵၼ်တင်းဢူးဢွင်ႇမိၼ်းၵမ်းၼႆႉ ႁႂ်ႈလႆႈၶေႃႈတူၵ်းလူင်းၼႆႉ မၼ်းၵေႃႈလႆႈၼႃႇ။ ၵွပ်ႈပိူဝ်ႈမၼ်းပဵၼ်ဢုပ်ႇၵၼ် လႅၵ်ႈလၢႆႈတၢင်းႁူႉၵၼ်။ ဢေႃႈ ဢုပ်ႇဢူဝ်းၵၼ်မႃးလၢႆ ၵိၼ်ၶဝ်ႈ လႅၵ်ႈလၢႆႈတၢင်းႁူႉၵၼ်ၼႆႉ ဢထိၵမၼ်းတႄႉ ဢူးဢွင်ႇမိၼ်းမႃးၼႆႉၵေႃႈ မၼ်းပဵၼ်လွင်ႈ တီႈၶဝ်ၶူၼ်ႉသွၵ်ႈ လုၵ်ႈလီၵဵင်းတုင်ဢႃႈ။ ဢေႃႈ။ မၼ်းၵေႃႈၶႂ်ႈမႃးမိူၼ်ဝႃႈ ၸိူင်ႉႁိုဝ်ၵေႃႈ မၼ်းဢမ်ႇၸႂ်ႈပေႃႇလသီႇ ၽိတ်းၵေႃႈၽိတ်းၵႂႃႇ ၶႂ်ႈယွၼ်းတွင်းပၢၼ်။ ဢေႃႈ။ လွင်ႈတႄႉ မၼ်းပဵၼ်ဢၼ်ၼၼ်ႉမၼ်းဢႃႈ။ ဢေႃႈ။ ထႅင်ႈလွင်ႈၵေႃႈ မၼ်းမႃးၶႆႈၼႄၼႆႉ လွင်ႈ ဢၼ်ဢုပ်ႇၵၼ်တင်း NCCT ၼႆႉ မၼ်းၸႂ်ႉဝေးလႃး။ ယဝ်ႉၵေႃႈ တေၵႂႃႇတၢင်းၼႃႈၼႆႉ တေပဵၼ်ႁႃႉ ဢမ်ႇပဵၼ်ႁႃႉၼႆၵေႃႈ မၼ်းဝႃႈ မီးလွင်ႈၶမ်ၸႂ်ၶဝ်ဢိတ်းၼိုင်ႈ။ ဢေႃႈ။ ၵေႃႈၸင်ႇၶႂ်ႈႁၼ်ဝႃႈ ၶဝ်သမ်ႉဝူၼ်ႉၸိူင်ႉႁိုဝ်ယူႇ။ ၵွပ်ႈဝႃႈ ၶဝ်ၶဝ်ႈပႃးၼႂ်း NCCT ၵေႃႈၶႂ်ႈမႃးၶိုၼ်းသပ်းလႅင်းၼႄ လွင်ႈၶဝ်လႆႈဢုပ်ႇၵၼ်ၸိူင်ႉၼႆ တၢင်းၽၢႆႇၶဝ် ဝႃႈၽၢႆႇ NCCT တႄႉၵေႃႈ ၶဝ်ၵေႃႈ ၶဝ်ၽူႈၶဝ်လႃႈသေၼႃႇ ၶဝ်ၵေႃႈပွင်ႇၸႂ်။ ထႅင်ႈလွင်ႈၵေႃႈ မၼ်းၼႆႉ မၼ်းပဵၼ်ၽၢႆႇႁဝ်း ဢၼ်ႁဝ်းၵိုတ်းသိုၵ်းၵၼ်မႃး ၶဝ်ႈလင် 2-3 ပီၼႆႉ ႁဝ်းမီးၶေႃႈတူၵ်းလူင်း 31 ၶေႃႈၼႃႇ မၼ်းႁဵတ်းလႆႈၼႆႉ ၵွပ်ႈပိူဝ်ႈသင်။ ဢေႃႈ။ ႁဝ်းဢမ်ႇပွင်ႇၸႂ်မိူၼ်ၵၼ်ၼႃႇ မၼ်းၶွင်ႉၶမ်ၵၼ်တီႈလႂ်ၼႆႉ မႃးပိၼ်ႇယႅၵ်ႈၵၼ်တင်းႁူႉၵၼ်ၸိူင်ႉၼႆ။ ဢေႃႈ။ ၶဝ်ၵေႃႈ ဝၢင်း ဝူင်ႈမီးၼႆႉ မၼ်းမီးယူႇ သွင်သၢမ်လွင်ႈၵၼ်ၼႃႇ လွင်ႈၵိုတ်းသိုၵ်းပတ်းပိုၼ်ႉၼႆႉ လွင်ႈၵိုတ်းသိုၵ်းပတ်းပိုၼ်ႉၼႆႉ ဢၼ်ႁဝ်းပွင်ႇၸႂ်လႄႈ ဢၼ်ပိူၼ်ႈပွင်ႇၸႂ်ၼႆႉ မၼ်းတေပိူင်ႈၵၼ်ဝႆႉၽွင်ႈၼၼ်ႉၼႃႇ ဝႃႈၼၼ်ပဵၼ်တၢင်းႁၼ် မိူၼ်ၼင်ႇၸုမ်းၸၢဝ်းၶိူဝ်းၶဝ် ၶဝ်ပွင်ၼႆႉ ၶဝ်သမ်ႉဢဝ်ၵၢၼ်မိူင်းမႃးသႂ်ႇလေႃးမၼ်းၼမ်ဢၼ်ၼၼ်ႉၼႃႇ။ တၢင်းၽၢႆႇႁဝ်းၼႆႉ သမ်ႉဝႃႈ မၼ်းပႆႇလႆႈၶၼ်ႈၵၢၼ်မိူင်း မၼ်းတိုၵ်ႉပဵၼ်ၶၼ်ႈၵၢၼ်သိုၵ်းၼႆႉ ႁဝ်းလူဝ်ႇဢုပ်ႇၵၢၼ်သိုၵ်းၵၼ်ၼမ်ၼမ်ဢႃႈ။ ဢေႃႈ။ ႁဝ်းလူဝ်ႇတူၵ်းလူင်းၵၼ်ၵိုတ်းသိုၵ်းၼႆႉၵွၼ်ႇၼႃႇ ၵၢၼ်မိူင်းႁဝ်းပႆႇလူဝ်ႇပႃး ႁဝ်းလၢတ်ႈမႃးၼႆႉတႃႇသေႇ။ ဢေႃႈ။ ၵွပ်ႈပိူဝ်ႈမိူဝ်ႈၵႃႈတီႈလၢႆၸႃႇၼၼ်ႉ မၼ်းဢဝ်ၵၢၼ်မိူင်းမႃးသႂ်ႇၼမ်ၼႃႇ ၵႃႈၼႆႉ မၼ်းဢုပ်ႇလွင်ႈၵၢၼ်သိုၵ်းၼၼ်ႉၼႃႇ မႃးႁဝ်းၵေႃႈလူင်းၼႂ်းၼႆႉၸွမ်းၼႃႇ။ ဢေႃႈ။ ၶဝ်မႃးႁဵတ်းတီႈလေႃးၵီႇလႃႇၼႆႉ ႁဝ်းၵေႃႈၸွမ်းတူၺ်းထႅင်ႈ လေႃးၵီႇလႃႇ မၼ်းၵေႃႈပႃးၵၢၼ်မိူင်းဢဝ်ထႅင်ႈၵူၺ်းလႄႈ။ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်သိုၵ်းၵူၺ်းလူး ဢၼ်ႁဝ်းလူဝ်ႇလႆႈတူၵ်းလူင်းၵၼ်ၼႃႇ ပေႃးၵၢၼ်သိုၵ်းႁဝ်းလူဝ်ႇတႅပ်းတတ်းဢႃႈ ပေႃးၵၢၼ်မိူင်းၼႆႉ ႁဝ်းဢမ်ႇၸၢင်ႈတႅပ်းတတ်း ဢၼ်ၼႆႉၵေႃႈ မၼ်းပိူင်ႈၵၼ်ၼႃႇ တၢင်းႁၼ် မၼ်းပိူင်ႈၵၼ်ၼႃႇ။ ၼႆႉ ဢၼ်ၼိုင်ႈ ၶဝ်ဝႃႈၶဝ် ပုၼ်ႈတႃႇတေလူင်းလၢႆးမိုဝ်းပၼ်ပိုၼ်ႉၼႆႉ တီႈႁဝ်းၼႆႉ ႁဝ်းပိုတ်ႇတူၺ်းပိူၼ်ႈဝႆႉ။ ဢေႃႈ။ ႁဝ်းၽွမ်ႉလႆႈလူင်းလၢႆးမိုဝ်း သမ်ႉထႅင်ႈၼႂ်းတၢင်းႁၼ်ႁဝ်းၼႆႉ ပေႃးဝႃႈတႄႉတႄႉၼႆႉ ၶေႃႈတူၵ်းလူင်းၸုမ်းၼိုင်ႈၼႆႉ ၸုမ်းၼိုင်ႈမၼ်းမီးဢႃႈ။ ဢေႃႈ။ ၸၼ်ႉမိူင်းႁူမ်ႈတုမ်ၼႆႉၵေႃႈ ပေႃးမီးဢႃႈ။ လူင်းလၢႆးမိုဝ်းၵၼ်မႃးဢႃႈ။ လူင်းလၢႆးမိုဝ်းၵၼ်မႃးဢႃႈ။ မၼ်းလူဝ်ႇမီးၶေႃႈလူင်းလၢႆးမိုဝ်းသင်ၼႆဢႃႈ။ ဢေႃႈ။ မၼ်းလူဝ်ႇတေပွႆးၵၢၼ်မိူင်းဝႆႉဢႃႈ။ ပွႆးၵၢၼ်မိူင်းဢၼ်ဝႃႈၼႆႉ မီးလၢႆၸုမ်းၵေႃႈ ဢုပ်ႇလၢႆၸုမ်း။ မၼ်းၸႂ်ႈဢုပ်ႇလႆႈယဝ်ႉ ဢမ်ႇလႄႈၼေႃႈ။ ဢေႃႈ။ ပိုတ်ႇဝႆႉ ၽၵ်းတူမၼ်း ၶဝ်ႈမႃးၵေႃႈ ပိုတ်ႇဝႆႉ ပိုတ်ႇဝႆႉ ပိုတ်ႇဝႆႉ။ ဝႆႉၵေႃႈ လႅၵ်ႈလၢႆႈတၢင်းႁူႉၵၼ်ၼၼ်ႉၼႃႇ ဢၼ်မႃးပိုတ်ႇလႄႈ ဢုပ်ႇဢူဝ်းၵၼ်ၼႆႉ တေလႆႈတူၵ်းလူင်းၵၼ်လႆႈၵမ်းလဵဝ် မၼ်းဢမ်ႇငၢႆႈ။ ဢေႃႈ။ ၼႆႉ ႁဝ်းပၼ်တၢင်းႁၼ်ၶဝ်ပၼ်ၼႆႉ။ ယဝ်ႉၼႆႉ ပေႃးဝႃႈ ၵၢၼ်မိူင်းႁဝ်းၶႃႈဝႃႈ မိူဝ်ႈလဵဝ်တႄႉ ပေႃးဝႃႈၸၼ်ႉၵၢၼ်မိူင်းယဝ်ႉယဝ်ႉၼႆ တႃႇတေဢုပ်ႇၵၢၼ်မိူင်းၼႆႉ မိူၼ်ၸဝ်ႈၶႃႈဝႃႈၼၼ်ႉၼႃႇ ႁၢင်ႈႁႅၼ်းဝၢင်းၽႅၼ်ဝႆႉတၢင်းၼႃႈၼၼ်ႉ မၼ်းတေၸၢင်ႈပဵၼ်လႆႈမိူဝ်ႈလႂ် ၶၢဝ်းတႃႇ ၶၢဝ်းတေယိုတ်ႈၶၢဝ်းယၢဝ်းၵႄႈၶႃႈႁႃႉ ၼႆၸိူင်ႉၼႆၼႃႇ။ မိူဝ်ႈႁဝ်းႁူႉဢူႈမီးၼႆႉၵေႃႈ ႁဝ်းၵေႃႈထၢမ်ပၼ် ၶၼ်ႁူဝ်ၵၢၼ်မိူင်းၼႆႉ ဢထိၵမၼ်းၼႆႉ ယိူင်းမၢႆႁဝ်းၶႂ်ႈလႆႈ တေႃႇႁဝ်းမႆႈမိူၼ်ၵၼ်။ ၵမ်ႈၽွင်ႈၼႆႉ ၽႂ်ၵေႃႈ မိူဝ်ႈလဵဝ်ၼႆႉ ၽႂ်ၵေႃႈႁၼ်ထိုင်ဝႃႈ ၾႅတ်ႇတရႄႇ ၾႅတ်ႇတရႄႇ ၾႅတ်ႇတရႄႇ။ ၾႅတ်ႇတရႄႇၼႆႉ ၸွင်ႇႁဝ်းပႆႇႁၼ်မိူၼ်ၵၼ်။ မိူင်းႁူမ်ႈတုမ်ၼႆႉ မိူင်းႁူမ်ႈတုမ်ၼႆႉ ၸွင်ႇႁဝ်းပႆႇႁၼ်မိူၼ်ၵၼ် ပုင်ႇၸၢင်ႇဢၼ်ႁဝ်းၶႂ်ႈႁဵတ်း။ ပေႃးႁဝ်းပႆႇႁၼ်မိူၼ်ၵၼ်မိူဝ်ႈလႂ်ၼႆႉ ပိူဝ်ႈၼႆဢႃႈ မိူဝ်ႈပႆႇတေပၢင်ဢုပ်ႇၵၢၼ်မိူင်းၼႆႉ ႁဝ်းလူဝ်ႇႁဵတ်းပၢင်သီႇမၼႃႇၵၼ်ၵွၼ်ႇ။ မႃးလႅၵ်ႈတၢင်းႁူႉၵၼ်တီႈၵွၼ်ႇ။ ၸွင်ႇႁဝ်းပႆႇမိူၼ်ၵၼ် ဢၼ်ႁဝ်းၶႂ်ႈမိူၼ်ၵၼ်ၼႆႉ ႁဝ်းလူဝ်ႇႁဵတ်းပၢင်သီႇမၼႃႇ ဢၼ်ၼႆႉလႄႈ ပုၼ်ႈတႃႇဢုပ်ႇၵၢၼ်မိူင်းၼႆႉ ႁဝ်းႁႂ်ႈၶေႃႈဢၼ်ႁဝ်းၶႂ်ႈလႆႈမႃးမိူၼ်ၵၼ်။ ပေႃးဝႃႈၶေႃႈႁၼ်ထိုင်ႁဝ်းမိူၼ်ၵၼ်ၼႃႇ မၼ်းၼႆႉ မၢင် တၢင်းၵၢၼ်မိူင်းၼႆႉ မၼ်းမႃးသင်ၼၼ်ႉၼႃႇ မၼ်းမႃးၶူင်သၢင်ႈ။ ၶေႃႈယိူင်းမၢႆၼႆႉ မိူၼ်ၵၼ်ၼႃႇ ႁဝ်းလူဝ်ႇမႃးဢုပ်ႇၶူင်သၢင်ႈ ၶူင်သၢင်ႈၼႆႉ ႁဝ်းလူဝ်ႇဝႆႉၸိုင် ဝႆႉၸိုင် ဝႆႉဝၢင်းၼႆႉၸိုင် မၼ်းၼႆႉ မၼ်းတပ်ႉသိုၵ်းမိူင်းႁူမ်ႈတုမ်ၼႆႉၵေႃႈ လႆႈဢွၵ်ႇမႃးၵၼ်ၼၼ်ႉၼႃႇ။ မၼ်းလႆႈဢွၵ်ႇမႃးၵၼ်ၼၼ်ႉၼႃႇ။ ဢွၵ်ႇမႃးၸိုင်ၵေႃႈ ၸိူင်ႉၼၼ်ၼႆႉ ပေႃးဝႃႈၶေႃႈယိူင်းမၢႆႁဝ်း ၶေႃႈႁၼ်ႁဝ်း ၶေႃႈႁၼ်ႁဝ်းၶႂ်ႈလႆႈၼႆႉ ပႆႇမိူၼ်ၵၼ် ပေႃးၼႆ မႃးဢုပ်ႇတီႈဢုပ်ႇၵၼ် မၼ်းၵေႃႈလႆႈထဵင်ၵၼ်လီလီၵူၺ်းဢႃႈ။ မၼ်းၵေႃႈမီးၶေႃႈတူၵ်းလူင်းႁႂ်ႈၽွင်ႈ ၵမ်းလိုၼ်းမႃးၼႆႉ ၸၢင်ႈပဵၼ်ပျႃႉသၼႃႇယႂ်ႇၼႆႉ ႁဝ်းဝၢင်းဢွၵ်ႇၼႆႉၼႃႇ ဝႃႈ ႁဵတ်းဢၼ်ၼႆႉ ၶေႃႈဢၼ်ႁဝ်းၶႂ်ႈလႆႈ ႁဝ်းၸင်ႇလႆႈမိူၼ်ၵၼ်။ ဢၼ်ၼႆႉဢၼ်ၼိုင်ႈ ဢၼ်ၼႆႉလူဝ်ႇဝႃႈၼႃႇ။ ၶေႃႈသွင်ၼႆႉ ပေႃးၼႆၼႆႉ ၸိူင်ႉႁိုဝ်ၵေႃႈယဝ်ႉ ဢုပ်ႇၵၢၼ်မိူင်းၼႆႉ ၽႂ်ၶႂ်ႈတေၸိူင်ႉႁိုဝ်တေဢႃႈ မၼ်းၶၢမ်ႈပူၼ်ႉဝႆႉ ၶေႃႈတူၵ်းလူင်းပၢင်လူင်ၼႃႇ။ ၶေႃႈတူၵ်းလူင်းပၢင်လူင်ၼၼ်ႉၵေႃႈ လူဝ်ႇဝူၼ်ႉဝႃႈ ႁဝ်းယွမ်းလႆႈပၼ်မွၵ်ႈၵႃႈႁိုဝ်၊ ႁဝ်းသမ်ႉတေၸွမ်းလႆႈမွၵ်ႈၵႃႈႁိုဝ်။ ဢၼ်ၼႆႉဢရေးၸီး မၼ်းၶၢမ်ႈပူၼ်ႉလႆႈ ၶေႃႈတူၵ်းလူင်းပၢင်လူင်လႄႈ ၽႂ်ၶႂ်ႈတေဢုပ်ႇတေဢုပ်ႇၸိူင်ႉႁိုဝ်လႄႈ မၼ်းတေလႆႈမႃးၶွင်ၶေႃႈတူၵ်းလူင်းပၢင်ၵေႃႈ ပိူဝ်ႈတေမိူင်းႁူမ်ႈတုမ်ၵေႃႈ မၼ်းတေတီႈပၢင်လူင်။ ပျႃႉသၼႃႇ ဢၼ်မိူင်းႁူမ်ႈတုမ်သုၵ်ႉသၵ်ႉၼႆႉၵေႃႈ ၵွပ်ႈပိူဝ်ႈဝႃႈ ဢမ်ႇၸွမ်းၶေႃႈတူၵ်းလူင်းပၢင်လူင်။ ဢၼ်ၼႆႉ ပေႃးဢုပ်ႇဝႆႉၵၢၼ်မိူင်းမႃးၼႆႉ ဢၼ်ၼႆႉပဵၼ်ၼႆပႃး ဢၼ်ၼၼ်ႉ သုတ်းထၢႆႉႁဝ်းဝႃႈ ၵဵဝ်ႇၵပ်းၵၢၼ်မိူင်းၼႆႉ ပေႃးလႆႈတဵင်ၼႆႉ ၽူႈမီးဢႃႇၼႃႇၼၼ်ႉ ပေႃးဝႃႈၶႂ်ႈလႅၵ်ႈလၢႆႈၼႆၵေႃႈ မၼ်းပေႃးယၢပ်ႇ။ ဢၼ်ၼႆႉ ဢၼ်ၼႆႉ သမ်ႉမူႇပိူင်ဢၼ်တေတမ်းမၢင်းၸိူဝ်းၼႆႉ ဢုပ်ႉတေဢီႈသင်ၵေႃႈလီ လူဝ်ႇမီးလွင်ႈၽဵင်ႇပဵင်းလႄႈ မဵတ်ႉတႃႇတြႃး ႁႂ်ႈပဵၼ်ဢၼ်တြႃး။ ပေႃးမီးသွင်ဢၼ်ၼႆႉ ပေႃးၼႆၼႆႉ ႁဝ်းဢုပ်ႇၵၢၼ်မိူင်းၼႆႉ တၢင်းလူဝ်ႇၵူၼ်းၼႃႇ ၽႂ်ၵႂႃႇဢုပ်ႇၵေႃႈလႆႈ။ ပေႃးဝႃႈ လွင်ႈၽဵင်ႇပဵင်းၵေႃႈ မၼ်းမီး ၽူႈမီးဢႃႇၼႃႇၼႆႉ မီးလၢႆၵေႃႉ မႃးတူၵ်းလူင်းၵေႃႈလႆႈ။ မိူဝ်ႈတေတင်ႈမိူင်းႁူမ်ႈတုမ်ၶိုၼ်ႈမႃးၵေႃႈ မိူင်းမၢၼ်ႈၼႆႉ ပူႇၸဝ်ႈသၢၼ်းၼၼ်ႉၼႃႇ ၵေႃႉလဵဝ်ၵူၺ်းၼႃႇ မႃးတူၵ်းလူင်းၼႃႇ။ ၼႆႉ ႁဝ်းဝႃႈ ဢွင်ႇၼႆႉ ပေႃးဝႃႈ ၽူႈမီးဢႃႇၼႃႇၼၼ်ႉ ပႆႇၶႂ်ႈလႅၵ်ႈလၢႆႈဝႃႈၼႆၼႆႉ မၼ်းတေႁႃလွင်ႈတၢင်းမၼ်းတိၵ်းတိၵ်းဢႃႈ။ မၼ်းၸၢင်ႈတူၵ်းလူင်းၵၼ်ၼႃႇ။ ပဵၼ်ၶေႃႈဢၢင်ႈၼႃႇ။ ပဵၼ်ၶေႃႈဢၢင်ႈတိၵ်းတိၵ်းဢႃႈ။ ၼႆႉၵေႃႈ ႁဝ်းလႆႈလၢတ်ႈၼႄၵႂႃႇၼႃႇ ဢွင်ႇမဵဝ်းၼႆႉ။ ပေႃးဝႃႈ ၽူႈမီးဢႃႇၼႃႇၶဝ် ပႆႇၶႂ်ႈမူၼ်ႉမႄး ပေႃးၼႆၼႆႉ မၼ်းၸႂ်ႈငၢႆႈၼၼ်ႉၼႃႇ။ မၼ်းတေႁႃလွင်ႈတၢင်းမၼ်းၼႆႉ မၼ်းတေဢဝ်ၶၢဝ်းယၢဝ်းၵႂႃႇတိၵ်းတိၵ်း။ ယိုတ်ႈၵႂႃႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းလၢတ်ႈၼႄမၼ်း။ ယဝ်ႉ ထႅင်ႈဢၼ်ၼိုင်ႈၼႆႉ ႁဝ်းလၢတ်ႈၼႄမၼ်း ဢုပမႃႇ ႁိူဝ်း ႁဝ်းတႅၵ်ႈၼႄ ႁိူဝ်းၵႃလီႇလူမ်ႉၼၼ်ႉၼႃႇ။ ဢေႃႈ ၵေႃႈပေႃးၶူဝ်းပွင်ႇမၼ်း မီးဢိတ်းၼိုင်ႈ ဢဝ်ဝႃႈၼႃႇ ၵေႃႈပေႃးဢိုတ်းႁူးႁူဝ်ၼႆႉ မၼ်းၵေႃႈလူမ်ႉၵႂႃႇ။ မိူၼ်ၵၼ်ၼႃႇ မၼ်းမိူၼ်ၼႆ ပၼ်ႁႃၼႂ်းမိူင်းမၢၼ်ႈၼႆႉ ပၼ်ႁႃလဵၵ်ႉလဵၵ်ႉၼႆႉ ပေႃးႁဝ်းဢမ်ႇၸွမ်းဢိုတ်းပေႃးၼႆၼႆႉ မၼ်းလႆႈၶိုၼ်ႈ ၶႅၼ်းတီႈယႂ်ႇၶိုၼ်ႈမႃးလႄႈ မၼ်းဢဝ် မိူင်းႁူမ်ႈ ၵႃႈတီႈၵဵင်းတုင်ၼႆႉ ပၼ်ႁႃလဵၵ်ႉလဵၵ်ႉၵူၺ်းၼႃႇ။ ဢေႃႈ ၵူၼ်းလူင်ၶဝ်ႈၸႂ်ၵၼ်ၼႃႇ ၵူၼ်းမိူင်းဢမ်ႇၶဝ်ႈၸႂ်ၼႃႇ ၵူၼ်းၸိူင်ႉဢမ်ႇၶဝ်ႈၸႂ်ၼႃႇ ၵူၼ်းလူင်ၶဝ်ႈၸႂ်ၼႃႇ ၵူၼ်းၸိူင်ႉၼႆဢမ်ႇၶဝ်ႈၸႂ်ၼႃႇ မၼ်းတေလႆႈၸိူင်ႉႁိုဝ် မၼ်းလႆႈ ၵၢၼ်မိူင်းမၼ်းမိူၼ်ၼႆၼႆႉ မၼ်းပဵၼ်ၵၢၼ်မိူင်း ၽႃႇယု ၵၢၼ်ၶၢဝ်ႇ။ ၵၢၼ်ၶၢဝ်ႇၼႃႇ။ မၼ်းပဵၼ်ဝိထယုၵၢၼ်ၶၢဝ်ႇ ပေႃးဝႃႈမၼ်း ႁဝ်းၵႂႃႇလႅၼ်ၼႆႉ မၼ်းဢမ်ႇလႆႈၼၼ်ႉၼႃႇ။ မၼ်းလႅၼ်ၼႆႉ မၼ်းလႆႈ ဝိထယုၵၢၼ်ၶၢဝ်ႇၼႆႉ မၼ်း ၵၢပ်ႈမိူဝ်ႈလဵဝ် ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းလႆႈမႃးလႄႈ။ လႄႈၵေႃႈ မိူၼ်ၼင်ႇ ပိူင်ၾႅတ်ႇတရႄႇၼေႃႈ ပိူင်မိူင်းႁူမ်ႈတုမ် မၼ်းဝႃႈၼႆ မၼ်းၵေႃႈတေမီးဢၼ်ၼၼ်ႉၼေႃႈ ဢွၼ်တၢင်းတႄႉ ပဵၼ်မိူဝ်ႈလူင်းလၢႆးမိုဝ်း တီႈၶွင်မၢႆပၢင်တူင်ႇမၼ်းတႄႉ မၼ်းမီးပႅတ်ႇၸဵမ်မိူင်းဝႆႉ။ ဝၢႆးမႃး ၼႆႉ မၼ်းၶိုၼ်ႈမႃးၵေႃႈ မႃးမႄးပဵၼ်ထႅင်ႈ ၽႄမၼ်းၼၼ်ႉ မိူင်းမၢၼ်ႈထႅင်ႈ ၸဵတ်းၸဵမ်မိူင်းၼႆႉ တင်းမူတ်းၵေႃႈပဵၼ် 14 ၸဵမ်မိူင်းၼႆႉ ဢၼ်မၼ်းမီးယူႇသွင်ပိူင်ၼႆႉၶႃႈၼႃႇ။ ပိူင်ၼႆႉ ဢၼ်ၵဝ်ႇၵဝ်ႇၶွင်ပိူင် တီႈၶွင်မၢႆပၢင်တူင်ႇတႄႉ မီးဝႆႉပႅတ်ႇၸဵမ်မိူင်း ပႅတ်ႇၸိုင်ႈမိူင်းဢႃႈ ဝႃႈမိူၼ်ၼၼ်လႄႈ ၼေႃႈ။ မိူဝ်ႈလဵဝ်ၼႆႉ တၢင်း RCSS ႁဝ်းသမ်ႉ ထုၵ်ႇႁၼ်ထိုင်ဝႃႈ ထုၵ်ႇလီဢဝ်ပႅတ်ႇၸဵမ်မိူင်းၼၼ်ႉဝႆႉၶႃႈၼႄႇ။ ဢၼ်ၼၼ်ႉၵေႃႈ ဢဝ် 14 ၸဵမ်မိူင်း ဢၼ်ၶဝ်ဝႃႈၼႆႉၶႃႈၼႄႇ။ ဢၼ်ၼႆႉၼႆႉ ပေႃးဝႃႈတႄႉၼႆႉ ဢဝ်ပဵၼ်မူႇၵၢၼ်မိူင်းလႄႈ ၸဵတ်းၸဵမ်မိူင်း 14 ၸဵမ်မိူင်း ဢဝ်ပဵၼ်မူႇၵၢၼ်မိူင်းလႄႈ မူႇၵၢၼ်မိူင်းၼၼ်ႉ မၼ်းတေလႆႈဢဝ်ပၢင်လူင်ဝႃႈတီႈၼၼ်ႈ ၶဝ်တူၵ်းလူင်းပၢင်လူင် မိူၼ်ၼင်ႇၶဝ်ဝႃႈ ပႅတ်ႇၸိုင်ႈမိူင်း 14 ၸိုင်ႈမိူင်းဢၼ်ၼႆႉ ဢဝ်မႃးပဵၼ်မူႇၵၢၼ်မိူင်း ဢၼ်ၼၼ်ႉပဵၼ် ပေႃးဝႃႈတၢင်းထႆး မၼ်းပဵၼ်ဝိထီႇၵၢၼ် တႃႇတေမႃးပၵ်း တႃႇတေမႃးသၢင်ႈ မႃးသဝ်းဝႆႉ။ ၵွပ်ႈၼႆလႄႈ ႁဝ်းၼႆႉ ႁဝ်းဢမ်ႇၸုၵ်းၼိူဝ် ပေႃးဝႃႈ 14 ၸိုင်ႈမိူင်း ပႅတ်ႇၸိုင်ႈမိူင်း ႁဝ်းဢမ်ႇၸုၵ်းၼိူဝ်ၼၼ်ႉ ပေႃးၵၼ် ႁဝ်းၸုၵ်း မူႇ ၶေႃႈတူၵ်းလူင်း ပၢင်လူင်ႁဝ်းဝႆႉၼၼ်ႉ လၢႆ ၶေႃႈတူၵ်းလူင်းပၢင်လူင် ၵဝ်ႈၶေႃႈၼၼ်ႉ ၼၼ်ႉၼႃႇ။ မီးလၢႆၸဵမ်မိူင်းၼၼ်ႉၼႃႇ ဢဝ်ၼၼ်ႉဝႆႉ ဢဝ်ၼၼ်ႉဝႆႉ။ ၵမ်းၼႆႉ ပေႃးမႃးတူၺ်း မိူၼ်ၸိူင်ႉမိူဝ်ႈလဵဝ်တႄႉ မၢၼ်ႈၶဝ်တႄႉ ပေႃးဝႃႈၶဝ်လၢတ်ႈၶိုၼ်ႈမႃးၵၢၼ်မိူင်းၼႆၵေႃႈ ပေႃးဝႃႈ ၵဵဝ်ႇၵပ်းၵၢၼ်မိူင်းၼႆ ၶဝ်ၵေႃႈတေဢဝ် 2008 မႃးဝၢင်း ပေႃးဝႃႈဢုပ်ႇလွင်ႈမိူင်းႁူမ်ႈတုမ်ၼႆၵေႃႈ ၶဝ်ၶႂ်ႈဢဝ်ပဵၼ်မႃး တီႇမူဝ်ႇၶရေႇသီႇၼၼ်ႉ မႃးဝၢင်းတတ်းၼႃႈတိၵ်းတိၵ်းၼႆ ဢၼ်တၢင်းဢူးဢွင်ႇမိၼ်းၶဝ်ၸိူဝ်းၼႆႉ ၶဝ်လူဝ်ႇတၢင်းႁၼ်ၶဝ် တၢင်းဢၼ်တၢင်းၸဝ်ႈၶဝ် လႆႈၵႆႉလႆႈၺႃး လႆႈဢုပ်ႇၵၼ်ၸိူဝ်းၼႆႉ ၸွင်ႇၶဝ်ႁၼ်ထိုင်ၸိူင်ႉၼၼ်ၼႃႇ။ ပေႃးၽၢႆႇၶဝ်ၼႆႉ မႃးၸုၵ်းၼႂ်းၽၢႆႇၶဝ်ၼႆႉ မၼ်းၵေႃႈထုၵ်ႇဢႃႈ။ ဢေႃႈ ၼႃႇ။ ဢၼ်မႃးလၢတ်ႈတေႃႇႁဝ်းၼႆႉၶႃႈ။ မိူဝ်ႈႁဝ်းဢုပ်ႇၵၼ်ၼႆႉ မိူဝ်ႈလႂ်ၵေႃႈယဝ်ႉ 2008 ၼႆႉ ႁဝ်းပႆႇႁပ်ႉလႆႈ ႁဝ်းတိုၼ်းလၢတ်ႈၸိူင်ႉၼႆ။ ၵွပ်ႈသင်လႄႈ ႁဝ်းလႆႈ ႁဝ်းပႆႇမီးသုၼ်ႇႁူမ်ႈၼႂ်း 2008 ၼေႃႈ။ မိူဝ်ႈတွၼ်ႈၶႅပ်းၵၢင်ၸႂ်ၵေႃႈ ႁဝ်းပႆႇတွၼ်ႈ ဢႃႇ ပႃး မိူဝ်ႈဢုပ်ႇၵေႃႈ ႁဝ်းပႃး ႁဝ်းပႆႇႁပ်ႉလႆႈ 2008။ မိူဝ်ႈႁဝ်းၵႂႃႇတွင်ႇၵျီးၼႆႉၵေႃႈ ႁဝ်းထဵင်ၼေႃႈ ယႃႇပေဢဝ် 2008 ၼၼ်ႉမႃးဝၢင်းၶႃႈ။ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇသၢင်ႈလွင်ႈငမ်းယဵၼ် သၢင်ႈလွင်ႈငမ်းယဵၼ်ၼၼ်ႉၼႆႉ ၼိုင်ႈ ႁဝ်းလူဝ်ႇသၢင်ႈႁႂ်ႈမီးလွင်ႈယုမ်ႇယမ်ၵၼ်။ သွင် ႁဝ်းလူဝ်ႇဢွၼ်ၵၼ်မႄးဢုပတေႇ ႁႂ်ႈပဵၼ်တီႇမူဝ်ႇၶရေႇသီႇ။ ဢၼ်ၼၼ်ႉၼႆႉ ႁဝ်းၸင်ႇမႃးၵိုတ်းသိုၵ်း တႃႇတေဢုပ်ႇၵၼ် ၼႆဝႃႈ။ ပေႃးဝႃႈၽၢႆႇၶဝ်ၼႆႉ ၵွပ်ႈပိူဝ်ႈၶဝ်ဝႃႈ ၶဝ်ႁပ်ႉၶၢမ်ႇၶဝ်ဝႃႈ ပဵၼ်လူင်ပွင်ၸိုင်ႈၼၼ်ႉၼႃႇ။ ပေႃးၼႂ်းလူင်ပွင်ၸိုင်ႈၼႆႉ လၢတ်ႈၵႂၢမ်းၼႆႉ ဢီႈၵေႃႈ ၶဝ်တေဢဝ်ၼႂ်းဢုပတေႇ ၼႂ်းမူႇပွင်ၶွင်ၶဝ်ၼႆႉ လၢတ်ႈတီႈၼႆႈၼႃႇ။ မိူဝ်ႈႁဝ်းၵၼ်ၺႃးၼၼ်ႉ ဢူၺ်း ဢွင်ႇမိၼ်းၵမ်းၼႆႉၵေႃႈ ၶဝ်လၢတ်ႈပၼ်ၼႃႇ။ ပေႃးတေဢုပ်ႇၵၢၼ်မိူင်းၵၼ်ၼႆၼႆႉ ပေႃးတေဢဝ်မူႇပွင်ဢုပတေႇမႃးဝၢင်းၼႆႉ မႃးဢုပ်ႇၵၼ်မိူဝ်ႈၼႆႉ မၼ်းတေပဵၼ်သင် ဝႆႉၵေႃႈ ၶဝ်ဝႆႉဢၼ်ၼၼ်ႉ ၵၢၼ်သိုၵ်းၵေႃႈယဝ်ႉ ပေႃးဢဝ်ပၵ်းပိူင်သိုၵ်းၼႆႉ ႁဝ်းလူဝ်ႇလႆႈမႃးဢုပ်ႇၵၼ်ဢၼ်ၼၼ်ႉ ဢၼ်ၼၼ်ႉၵေႃႈ မၼ်းပဵၼ် ပၵ်းပိူင်သိုၵ်းမၼ်းဝႃႈၼႆႉ တႃႇတေတူၵ်းလူင်းဢၼ်ၼၼ်ႉ မၼ်းမီးလူး။ ႁဝ်းၵေႃႈ ႁဝ်းမီးပၵ်းပိူင်သိုၵ်းၶွင်ႁဝ်းၼႃႇ။ ပေႃးဢမ်ႇလႆႈၶႂၢင်ႉ ဢမ်ႇလႆႈၵႂႃႇႁူပ်ႉၼႃႇ။ သူၵေႃႈ ပေႃးဢမ်ႇလႆႈၶႂၢင်ႉ ဢမ်ႇလႆႈႁူပ်ႉၼႃႇ။ ပေႃးဢမ်ႇလႆႈၶႂၢင်ႉ ဢမ်ႇလႆႈတူၵ်းလူင်း ဢၼ်ၼၼ်ႉမၼ်းပိူင်သိုၵ်းၼႃႇ။ ပေႃးတေဢဝ်ပိူင်ၼႆၼၼ်ႉမႃးဝၢင်း ၵၢၼ်ငမ်းယဵၼ်ၵေႃႈယဝ်ႉ ပေႃးဢဝ်ပိူင်ဢုပတေႇၼႆႉမႃးဝၢင်းၼႆ ၵေႃႈဢမ်ႇၸၢင်ႈတူၵ်းလူင်းၵၼ်လႆႈ။ ၵၢၼ်ငမ်းယဵၼ်ၼၼ်ႉၵေႃႈဢမ်ႇလႆႈ ၼႆႁဝ်းၵေႃႈလၢတ်ႈမၼ်းၶဝ်ႈပႆ။ ၵွပ်ႈၼႆလႄႈ ႁဝ်းလူဝ်ႇဢဝ်လွင်ႈတၢင်း လူမူႇယေး ဢဝ်လွင်ႈၵူၼ်းၼႆႉလႄႈ မႃးဢုပ်ႇၵၼ်။ ဢၼ်ၼၼ်ႉ ဢၼ်ၼၼ်ႉ လုၵ်ႉဢဝ်လွင်ႈၵူၼ်းၼႆႉ မႃးဢုပ်ႇၵၼ်။ ပေႃးဢဝ်လွင်ႈၵူၼ်းမႃးဢုပ်ႇၵၼ် သွင်မႃးၵမ်းၼႆႉၶႃႈ ၸင်ႇၵွႆႈမႃးၼႄၵၼ် လွင်ႈမူႇပိူင် ဢုပ်ႇဢဝ် 2008 ၼႆႉ တီႈလီမီးသင်ဢႃႈ တီႈဢမ်ႇလီမီးသင်ဢႃႈ ႁႂ်ႈၶဝ်ယွမ်းပိုတ်ႇတၢင်း ႁႂ်ႈႁဝ်းၸၢင်ႈလႆႈမႄးၽွင်ႈ ႁႂ်ႈႁဝ်းၸၢင်ႈလႆႈမီးသုၼ်ႇႁူမ်ႈၽွင်ႈ ၼၼ်ႉၼႃႇ မၼ်းၸင်ႇလႆႈပဵၼ်လွင်ႈငမ်းယဵၼ် ၵိူတ်ႇၶိုၼ်ႈမႃး။ ၵၢၼ်မိူင်းၼႆႉ ပေႃးႁဝ်းတမ်းမူႇပိူင်တၢႆဝႃႈ ပေႃးႁဝ်းဢမ်ႇလႆႈဢၼ်ၼႆႉ ႁဝ်းဢမ်ႇယွမ်းႁပ်ႉၼႆၼႆႉ မၼ်းတိုၼ်းၸၢင်ႈႁပ်ႉၵၼ်ၼႆႉ။ ၸၢင်ႈဢုပ်ႇၵၼ်ၼႆႉ တႄႇဝႃႈ ၵၢၼ်ဢုပ်ႇၵၼ်ဝႃႈၼႆႉ ႁဝ်းယႃႇပေၵွႆႈ ဢဝ်မႃးမူႇဝႆႉၶႅင်တေႃႇၵၼ်။ ဢေႃႈ မၼ်းတေလႆႈ ၼမ်ႇပၢတ်ႈထီႉၼိုင်ႈၼႆႉ လူဝ်ႇႁဵတ်းႁႂ်ႈႁူႉၸၵ်းၵၼ်လီလီၵွၼ်ႇ။ ဢေႃႈ မိုတ်ႈၵၼ်လီလီၵွၼ်ႇ ႁဵတ်းႁႂ်ႈၸမ်ၸႂ်ၵၼ်ၼႆၵွၼ်ႇ။ ၼၼ်ႉပွင်ႇဝႃႈ သၢင်ႈလွင်ႈယုမ်ႇယမ်။ ဢေႃႈ ပေႃးသၢင်ႈလွင်ႈယုမ်ႇယမ်ယဝ်ႉၼႆ မၼ်းၸင်ႇပဵၼ်လွင်ႈၽွမ်ႉႁူမ်ႈၵၼ်။ ပေႃးၽွမ်ႉႁူမ်ႈၵၼ်ၼႃႇ မၼ်းၸင်ႇၸၢင်ႈလႆႈ ႁူမ်ႈပွင်ၵၼ်ႁဵတ်းၵၢၼ်လႆႈ။ ဢေႃႈ ဢၼ်ၼၼ်ႉမၼ်းပဵၼ်လွင်ႈၵူၼ်းၼႆႉၼႃႇ။ ၶႃႈ မၼ်းၵႂႃႇၸိူင်ႉၼႆၼႃႇ။ ဢၼ်ၼႆႉႁဝ်းလၢတ်ႈမႃးဢဝ်လႃႇသေဢၼ်ၼႆႉ မၢင်ဝၼ်းမဵဝ်းၼႆႉၼႆႉ ၵၢၼ်မိူင်းႁဝ်းၼႆႉ ပေႃးၵႂႃႇႁၼ်ၵေႃႈ ႁဝ်းမူႇႁဝ်းၵႂႃႇသႂ်ႇဝႆႉၵမ်းလဵဝ်။ တၢင်းၶဝ်ၵေႃႈ ၶဝ်ဢဝ်မူႇၶဝ်သွင်ဝႆႉပဵၼ်သႂ်ႇဝႆႉၵမ်းလဵဝ်။ ၸၢင်ႈၵႂႃႇၵမ်းၶိုၼ်းလႄႈဝႃႈၼေႃႈ။ ၸၢင်ႈၵႂႃႇ ပဵၼ်ၵႂႃႇပႆဢုပ်ႇၵၼ်ၼႆႉၼႃႇ။ ပိူၼ်ႈၸိူင်ႉၼၼ်ၵေႃႈ မၼ်းမီးယူႇ မီးသွင်လၢႆးၵၼ်။ ဢဝ်မူႇဝႆႉၶႅင်တေႃႇၵၼ်ၼႃႇ မၼ်းၸၢင်ႈဢုပ်ႇၵၼ်ၼႃႇ။ တူၵ်းလူင်းၵၼ်လႆႈ။ ပေႃးဢမ်ႇတူၵ်းလူင်းၵၼ်လႆႈၼႃႇ ၵူၼ်းၼၼ်ႉလူဝ်ႇတိုၵ်းၵၼ်ႁႂ်ႈၵွႆၼၼ်ႉၼႃႇ။ ဢၢတ်ႇၸႃႇယိုတ်းယိုတ်းၽၢၵ်ႇမၼ်း မၼ်းလူဝ်ႇႁူႉဝႃႈ တူဝ်ပႄႉတူဝ်ၸိူင်ႉၼၼ်ၼႃႇ။ ဢၼ်ၼၼ်ႉ ႁဝ်းတေဢဝ်လၢႆးလႂ်ၼႃႇ မီးသွင်လၢႆးၼၼ်ႉၼႃႇ။ ပေႃးဢမ်ႇယွမ်းႁႃၵၼ်လႆႈၵေႃႈ လူဝ်ႇတိုၵ်းႁႂ်ႈပႄႉ။ ပေႃးပႄႉၵေႃႈ ႁဝ်းသုမ်းၵေႃႈ ႁဝ်းၵေႃႈလႆႈယွမ်းၼႃႇ။ ဢၼ်ၼႆႉလႄႈၼႃႇ ပေႃးမႃးတူၺ်းၼႂ်းမိူင်းတႆးႁဝ်းၼႆႉ မၼ်းမိူၼ်ၼႆ ၵၢၼ်တေႃႇလၢၼ်ႇယေးႁဝ်း ပၢၼ်သိုပ်ႇပၢၼ်ၼႆႉ ႁဝ်းလႆႈၸေႇရၸႃႇ ၸေႇရၸႃႇမႃး ႁဝ်းဝႃႈ ႁဝ်းလႆႈႁူပ်ႉထူပ်းဢုပ်ႇၵၼ်မႃး ၼႃႇ မၼ်းၵေႃႈမီးလၢႆလၢႆၶၵ်ႉလၢႆတွၼ်ႈလၢႆပၢၼ်ၼေႃႈ။ ၶႃႈ မၼ်းသမ်ႉတေႁဵတ်းၵေႃႈ ၵွပ်ႈပိူဝ်ႈႁၢင်ႈဢႃႈ ၵွပ်ႈပိူဝ်ႈဢဝ်မူႇဝႆႉမႃးၶႅင်တေႃႇၵၼ် ၵေႃႈ ပေႃးၼႆ ႁဝ်းတေဢမ်ႇလႆႈဝႆႉမူႇဢႃႈ မၼ်းၵေႃႈဢမ်ႇၸႂ်ႈ။ ၵမ်းၼႆႉ တေႃႇၼႆႉ ႁဝ်းပေႃးတေၵႂႃႇထိုင် ဢၼ်ၸၼ်ႉဢၼ်ဢုပ်ႇၵၼ်ၵၢၼ်မိူင်းၼၼ်ႉၶႃႈဝႃႈ ဢၼ်ၼႆႉ ဝႃႈလႃႈၵေႃႈ မိူၼ်ၸိူင်ႉၸဝ်ႈႁဝ်းဝႃႈ မိူဝ်ႈၵႆႈ မၼ်းယူႇတီႈၽူႈၼမ်းမၼ်း ၶဝ်ၶႂ်ႈၵႂႃႇ ၶႂ်ႈၵႂႃႇ ဝႃႈလႃႈ ၶဝ်ၶႂ်ႈတိုၵ်းၶၢဝ်းယၢဝ်း တိုၵ်းၶၢဝ်းယၢမ်း ဝႆႉၸိူင်ႉၼၼ်။ ၵမ်းၼႆႉ ပေႃးၶိုင်တၢမ်ၶိုင်ၼႃႇ တွၼ်ႈတႃႇၶဝ်ၼႆႉ ၶဝ်ၵေႃႈပဵၼ်လုၵ်ႈဢွၵ်ႇၸိုင်ႈဝႆႉၵၼ်ၼႃႇ။ ၶဝ်ဢမ်ႇမႆႈၸႂ် ႁဝ်းၼႆႉ လၢႆၾၢႆႇၸိူင်ႉၼႆ ႁဝ်းၶႃႈ မၼ်းပဵၼ် ပေႃးတူၺ်းလႆႈ လီမႆႈၸႂ်ၶႃႈ ၵႂႃႇ ပေႃးၵႂႃႇၶၢဝ်းတၢင်းယၢဝ်းယၢဝ်း ၸဵမ်ပိင်ႇၺႃႇ တၢင်းႁူႉတၢင်းႁၼ် ငိုၼ်းတွင်း ဢၼ်ၵၢၼ်ၸႂ်ႉၸၢႆႇၸိူင်ႉၼႆ ဢၼ်ၸိူင်ႉၼႆ ၶႃႈႁဝ်းၸဝ်ႈႁဝ်းၶႃႈ မီး ဢၼ်လွင်ႈၸၢင်ႈႁၢင်ႈႁႅၼ်းဝႆႉ ထိုင်ၽွင်ႈၼၼ်ႉ။ ၵၢမ်ႇႁူဝ်ၵၢၼ်မိူင်းၼႆႉ မၼ်းယူႇတီႈၸၢဝ်းၶိူဝ်းၼႃႇ၊ မၼ်းယူႇတီႈလူင်ပွင်ၸိုင်ႈမၢၼ်ႈ။ ၶႃႈ ပေႃးလူင်ပွင်ၸိုင်ႈမၢၼ်ႈၶဝ် ၶႂ်ႈၸဵဝ်းႁႂ်ႈပဵၼ်ၼႆၵေႃႈ မၼ်းၵေႃႈပဵၼ်လႆႈ။ ပေႃးဢမ်ႇၶႂ်ႈၸဵဝ်းႁႂ်ႈပဵၼ်ၼႆၵေႃႈ ၶဝ်လႆႈဢၢင်ႈဢၼ်ၼႆႉ ဢၼ်ၼၼ်ႉ ဢၼ်ၼႆႉ ဢၼ်ၼႆႉ မႃးလႄႈ။ ႁူဝ်ၵၢၼ်မိူင်းၼႆႉ ပေႃးဝႃႈလူင်ပွင်ၸိုင်ႈမၢၼ်ႈၶဝ် ၶႂ်ႈသၢင်ႈလွင်ႈငမ်းယဵၼ်ဢၼ်တႄႉမၼ်းယူႇ၊ ၶႂ်ႈဝၢၼ်ႈမိူင်းလီတႄႉ ပေႃးၼႆၵေႃႈ ၵမ်းၼႆႉၵေႃႈ ႁဝ်းလၢတ်ႈဢူႈဢွင်ႇၼႆႉၼႃႇ။ ပေႃးဝႃႈၶႂ်ႈဝၢၼ်ႈမိူင်းလီတႄႉၼႆၼႆႉ ၸွမ်းၼင်ႇပိူင်တြႃး ဢၼ်ႁဝ်းယၢမ်ႈမီးဝႆႉၵဝ်ႇၵဝ်ႇၼၼ်ႉ လူဝ်ႇယွမ်းႁပ်ႉ။ ပေႃးဝႃႈသမ်ႉမႃးၶႂ်ႈႁႂ်ႈဝၢၼ်ႈမိူင်းလီဢႃႈ သမ်ႉၶႂ်ႈယူႇၼိူဝ်ႁေလႄႈ ၵုမ်းၵမ်ဢဝ်ဝႃႈၼႆၼႆႉ ဢၼ်ၼၼ်ႉမၼ်းပဵၼ်လီလႄႈ ပၢင်တိုၵ်းၼႆႉ ပေႃးပဵၼ်ထႅင်ႈၵမ်းၼႆႉၼႃႇ တေပဵၼ်ယႂ်ႇ ဢႅဝ်ဝၢင်းၼၼ်ႉၵမ်းသိုဝ်ႈၼေႃႈ တေပဵၼ်ယႂ်ႇ မိူၼ်ၵူၼ်းၵိၼ်ၶဝ်ႈဢႃႈ ၶဝ်ဝႅင်းၵၼ်ၵိၼ်ၶဝ်ႈဢႃႈ ၼင်ႈဝႆႉဢႃႈ ဝၢၼ်ၶဝ်ႈမႃးတီႈလဵဝ် ၵေႃႉလဵဝ်ၵိၼ်ဢႃႈ ၸိူင်ႉၼၼ် တေၸုပ်ႉတူၺ်း မၼ်းတေလႆႈႁိုဝ် မၼ်းဢမ်ႇလႆႈလူး။ ၵိၼ်ၵေႃႉလဵဝ်ဢမ်ႇလႆႈ။ မိူင်းႁူမ်ႈတုမ်ႁဝ်းမၼ်းၼႆႉ မၼ်းႁဝ်းမီးပီၼႄဝႆႉဢႃႈ ၶွင်ၽႂ်ၶွင်ၽႂ်ၶွင်မၼ်းၼႃႇ ႁႂ်ႈမီးသုၼ်ႇဢၼ်ပူၵ်းပွင်ႁဝ်းၽႂ်မၼ်းၼႆႉ ႁႂ်ႈပဵၼ်လွင်ႈၽဵင်ႇပဵင်းၵႂႃႇလႄႈ ဢၼ်ၼၼ်ႉၵေႃႈ ဢၼ်ဝႃႈၸုမ်းလဵၵ်ႉၸုမ်းၼွႆႉဢၼ်ၼၼ်ႉၼႆႉ ဢၼ်ၼၼ်ႉမၼ်းၸႂ်ႈပၼ်ႁႃ။ ၵေႃႉလဵဝ်မႃးဢုပ်ႇဝႃႈ မၼ်းတၢင်ႇပုၼ်ႈၼႃႇ တၢင်းမိူင်းၵေႃႈ မၼ်းပေႃးလႆႈဢေႃႈ။ ႁႂ်ႈသုၼ်ႇလႆႈတင်းမိူင်းၼၼ်ႉ မၼ်းလႆႈဢႃႈ။ မၼ်းၸႂ်ႈဝႃႈ ၵူႈၸုမ်းၸုမ်းဢႃႈ မၼ်းလူဝ်ႇလႆႈပႃး ၵူႈၵေႃႉၵေႃႉ မၼ်းလူဝ်ႇပႃး မၼ်းၸႂ်ႈၼႃႇ။ မၼ်းလူဝ်ႇတူၺ်းဝႃႈ လွင်ႈၽဵင်ႇပဵင်းမၼ်းမီးယူႇႁႃႉ။ ၵူၼ်းဢၼ်ဢွၼ်ၵႂႃႇဢုပ်ႇၼႆႉ မၼ်းႁပ်ႉၶၢမ်ႇလွင်ႈၽဵင်ႇပဵင်းဢဝ်ႁႃႉ။ ႁဝ်းၵေႃႈလၢတ်ႈတႃႇသေ ႁဝ်းလူဝ်ႇဢဝ်ပီၼႄဢၢႆႈၶႄႇၶၢမ်ႇမႃးဝႃႈၼၼ်။ ပေႃးဝႃႈ တၢင်းၵၢၼ်မိူင်းၼႆႉ မၼ်းၼႃႇ ဝၢၼ်ႈမိူင်းဢႃႈ မိူင်းတႆးႁဝ်းၼႆႉ ၽႅၼ်ႇလိၼ်ႁဝ်းၼႆႉ ဝႃႈၽႅၼ်ႇလိၼ်မိူင်းတႆးဢႃႈၼႆႉ ႁဝ်းၵေႃႈ တၢင်ႇၽႅၼ်ႇလိၼ်ၼႆႉ ဝႃႈႁဵတ်းၵေႃႈမိူၼ် မၼ်းပဵၼ်သုၼ်ႇၶွင်ၶဝ်။ မိူင်းၶၢင်ပႃးၵေႃႈ ပဵၼ်သင် မိူင်းတႆး မိူင်းတႆး မိူင်းတႆးၼႃႇ မိူင်းတႆးလူင် ပေႃးဝႃႈ မိူင်းၶၢင်ပႆႇပႃး ပႆႇဢုပ်ႇလႆႈ ၵၢၼ်မိူင်းဢၼ်ၼႆႉ မၼ်းၸႃႉ မူႇႁဝ်းမီးဝႆႉၸိူင်ႉၼႆ ႁဝ်းတေဢုပ်ႇၸိူင်ႉၼႆၼႆႉ ႁဝ်းႁႂ်ႈၶဝ်ဢုပ်ႇ ပေႃးသူၶဝ်ပႃးမႃး ဢဝ်ပႃး မၼ်းၶႂ်ႈပႃးၵေႃႈ ၸဝ်ႈပႆႇ သူၶႂ်ႈဢုပ်ႇမႃးၵေႃႈ ဢုပ်ႇၵေႃႈလႆႈ မၼ်းမႃးႁၢမ်ႈႁဝ်းၵေႃႈလႆႈ။ ၵူၺ်းဝႃႈ သူၼႆႉ တၢင်မိူင်းတႆး ႁဝ်းဢုပ်ႇဢမ်ႇလႆႈ၊ ႁဝ်းၵေႃႈ တၢင်မိူင်းၶၢင် သူဢုပ်ႇဢမ်ႇလႆႈၼႃႇ။ ဢၼ်ၼႆႉ လိုၼ်းသုတ်းၼႆႉ ၶႂ်ႈထၢမ်ၼႆႉၶႃႈ လႄႈ ၵဵဝ်ႇၵပ်းလွင်ႈ ဢၼ်တီႈလုမ်းၶဵင်ႇတုင်ၼႆႉ ၵူၼ်းၼႂ်းၶဵင်ႇတုင်ၵေႃႈ တူၵ်းၸႂ် တူၵ်းၶေႃးၵၼ်ၼမ် ၼၼ်ႉၶႃႈၼေႃႈ။ ဢၼ်ၼၼ်ႉ တီႈႁဝ်းၶႃႈၼႆႉၵေႃႈ မီးၵူၼ်းထူဝ်းမႃး သွပ်ႇထၢမ်မႃးၼမ် ဝႃႈပဵၼ် ပဵၼ်ႁႃလႃႇ မိူဝ်ႈလဵဝ်ၼႆႉ ပိူၼ်ႈတေယုၵ်ႉလိူၵ်ႈပႅတ်ႈယဝ်ႉဝႃႈ ပိူၼ်ႈတေၵိုတ်းပႅတ်ႈယဝ်ႉဝႃႈ ပေႃးၸႂ်ႈ ပေႃးဢမ်ႇၼၼ် ပိူၼ်ႈတေဝႃႈ တီႈတီႈလႂ်ၼႆၼႆႉ ႁဝ်းၵေႃႈ ၶႂ်ႈႁတ်းၵႂႃႇႁတ်းမႃးၼႆၼႃႇ။ ဢၼ်ၼႆႉ ၼႆႉၶႂ်ႈႁႂ်ႈၸဝ်ႈ ၸဝ်ႈပေႃႈၵႂႃႇ ၵႂႃႇ ပိူင်လူင်မၼ်းဝႃႈ ၽၢၵ်ႇၼႆႉ ၶႂ်ႈဝႃႈ ၵူၼ်းတီႈမၼ်းထိုင်ဝႃႈ ပေႃးလႆႈၶဝ်ႈၸႂ်ႁူႉၸွမ်းဝႃႈ မိူဝ်ႈလဵဝ်ၼႆႉ မၼ်းၵႂႃႇပဵၼ်ၸိူင်ႉၼႆသေယဝ်ႉၼႆၼႃႇ။ မၼ်းၵႆႉဝႃႈလႃႇ လွင်ႈဢူၺ်း မီးမၢဝ်းၵေႃႈ ပေႃးၼႆႉ ဢထိၵႃႇၵေႃႈ ပဵၼ်လွင်ႈၶဵင်ႇတုင်ၼႃႇ။ မၼ်းၵေႃႈဝႃႈ မၼ်းၸႂ်ႈပေႃႇလသီႇ မၼ်းပဵၼ်ၵူၼ်းၼမ်တႂ်ႈဝႆႉ မၼ်းၵေႃႈၶႂ်ႈယွၼ်းတွင်းပၢၼ် ဢၼ်ၼၼ်ႉၵေႃႈဝႃႈ ဝႆႉဢႃႈ ပဵၼ်ၸိူင်ႉႁိုဝ်ၵေႃႈလီ ၵူၼ်းမိူင်းႁဝ်းၵေႃႈ ၶႂ်ႈမၼ်ႈၸႂ် ယုမ်ႇယမ် လၵ်ႉသၼႃႇလဵၵ်ႉလဵၵ်ႉၼႆႉ ၶဝ်ဢမ်ႇၶႂ်ႈၵိူတ်ႇၶိုၼ်ႈ ႁႂ်ႈပဵၼ်ယႂ်ႇယႂ်ႇ။ ဢၼ်ပဵၼ်တီႈၵဵင်းတုင်ၼႆႉ ပေႃးမႃးတူၺ်း လွင်ႈၽိတ်းၼႆႉ မၼ်းပဵၼ်ၽၢႆႇတပ်ႉသိုၵ်းမၢၼ်ႈၶႃႈ။ ၵွပ်ႈပိူဝ်ႈၶဝ်ၵႂႃႇထၢင်ႇႁၢင်ႈ ၶဝ်ထၢင်ႇၽိတ်းထၢင်ႇပိူင်ႈ ၸိူင်ႉႁိုဝ်ၵေႃႈယဝ်ႉ မၼ်းလူဝ်ႇလႆႈပရသၢၼ်ၵွၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်တြႃးဝၢင်းၼႃႇ ၼၼ်ႉလႄႈ ၶဝ်ၽိတ်းၼႆႉ။ ၵူၺ်းၼႃႇ တႃႇႁႂ်ႈမၼ်းပဵၼ်ၵႂႃႇထႅင်ႈတၢင်းၼႃႈၼၼ်ႉၼႃႇ ၶဝ်ထၢင်ႇဝႃႈၼႆ ပွၵ်ႈၼႆႉပဵၼ်တွၼ်ႈသွင်တွၼ်ႈၼႃႇ ၶဝ်ၵေႃႈတေတဵမ်ႁဵတ်း။ သင်ဝႃႈၶဝ်ႁဵတ်းၶိုၼ်ႈမႃးၼႆၵေႃႈ ၶဝ်ၵေႃႈဢမ်ႇသၢင်ႈလွင်ႈယုမ်ႇယမ်ၵၼ်။ ပေႃးၶဝ်ဢမ်ႇသၢင်ႈလွင်ႈယုမ်ႇယမ် ပုၼ်ႈတႃႇတေႁဵတ်းလွင်ႈငမ်းယဵၼ်ၸွမ်းၵၼ်ၼႆၵေႃႈ မၼ်းၵေႃႈတေဢမ်ႇပဵၼ်လႆႈ။ ၵွပ်ႈၼႆ မိူဝ်းၼႃႈၼႆႉ ၶႂ်ႈႁႂ်ႈၵူၼ်းမိူင်းႁဝ်းမၼ်ႈၸႂ် ၶဝ်ဢွၵ်ႇတိတ်းတေႃႇၵႂႃႇမႃး ၶဝ်လူဝ်ႇလႆႈတိတ်းတၢမ်းၸွမ်းၶၢဝ်ႇ ၶဝ်သမ်ႉလူဝ်ႇလႆႈၸမ်ၸႂ်ၵၼ် ၶဝ်ၶႅၼ်းလူဝ်ႇသၢင်ႈလွင်ႈယုမ်ႇယမ်ၵၼ်ထႅင်ႈ။ ၶႃႈ ယိၼ်းၸူမ်းၶႃႈ။